သိုၵ်းၶၢင် KIA ပိုတ်းယိုဝ်းတပ်ႉပၢင်သဝ်း တပ်ႉပျူႇႁႃႇသိုၵ်းမၢၼ်ႈ ၶလယ 46 ဢၼ်ပၵ်းတီႈဝဵင်းသွမ်ႇရႃႇဝၼ်ႇ ဝၢႆးလင်ပိုတ်းယိုဝ်းမႃး ၶၢဝ်းတၢင်း 2 လိူၼ်ယဝ်ႉ ယိုတ်းလႆႈ မိူဝ်ႈဝၼ်းထီႉ 5 လိူၼ်မေႇၼႆႉ။ တပ်ႉပၢင်သဝ်းဢၼ်ၼႆႉ ပဵၼ်တပ်ႉဢၼ်ၼမ်လွင်ႈ တေႃႇၼႃႈသိုၵ်းမၢၼ်ႈဢၼ်ၼိုင်ႈၼႆ သိုၵ်းၶၢင်ပိုၼ်ၽၢဝ်ႇဝႆႉၼင်ႇၼႆ။ တေႃႇၼႃႈတေယိုတ်းၵုမ်းလႆႈ ဝဵင်းသွမ်ႇရႃႇဝၼ်ႇ တင်းမူတ်းၼၼ်ႉတႄႉ လူဝ်ႇလႆႈတိုၵ်းထႅင်ႈ တပ်ႉပၢင်သဝ်းဢွၼ်ႇ ဢၼ်ၼမ်လွင်ႈမၼ်းထႅင်ႈသွင်ဢၼ်ၼႆ သိုၵ်းၶၢင်ပိုၼ်ၽၢဝ်ႇပႃးဝႆႉၼင်ႇၼႆ။ လွင်ႈၼႆႉ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇသိုၵ်းၶၢင် KIA လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ တပ်ႉပျူႇႁႃႇသိုၵ်းမၢၼ်ႈ ဢၼ်ယိုတ်းလႆႈၼႆႉ မၼ်းပဵၼ်ပိုၼ်ႉတီႈ တပ်ႉၸုမ်း 1 တပ်ႉၸုမ်း 7 သိုၵ်းၶၢင်တူင်ႈၼိုင်လႄႈ ပဵၼ်ဢၼ်လမ်ႇလွင်ႈတႄႉတႄႉ။ ၵိုတ်းထႅင်ႈတပ်ႉပၢင်သဝ်းသိုၵ်းမၢၼ်ႈ တီႈတႃႇယၢင်းၸုပ်ႉဢၼ်ၼိုင်ႈ ဢၼ်ၵုမ်းဝႆႉသဵၼ်ႈတၢင်း လုၵ်ႉဝဵင်းၸေႇၼႃးၶိုၼ်ႈမႃးလႄႈ ပၢင်သဝ်းသိုၵ်းမၢၼ်ႈ ၸူႇပီႇယႅမ်ႇဢၼ်ၼိုင်ႈ ဢၼ်ၵုမ်းဝႆႉသဵၼ်ႈတၢင်း လုၵ်ႉတီႈဝဵင်းပူႇတဝ်ႇမႃး။ တပ်ႉပၢင်သဝ်းသိုၵ်းမၢၼ်ႈ သွင်ဢၼ်ၼၼ်ႉၵေႃႈ သိုၵ်းၶၢင်တိုၵ်ႉသႂ်ႇႁႅင်းသေ ပိုတ်းယိုဝ်းယူႇ။ သိုၵ်းမၢၼ်ႈၵေႃႈ လႆႈသုမ်းတပ်ႉလႄႈ ထႅမ်ႁႅင်းသေ ၵႅတ်ႇၶႄဝႆႉ ႁၢဝ်ႈႁႅင်းဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈထႅမ်ႁႅင်းသိုၵ်း တူင်ႈၼိုင်ဝႆႉ ၼိူဝ်သဵၼ်ႈတၢင်း ဝဵင်းၸေႇၼႃး ပူႇတဝ်ႇသေ ပိၵ်ႉသဵၼ်ႈတၢင်းဝႆႉလႄႈ ၼမ်ႉမၼ်းၸၢၵ်ႈ ယႃႈယႃလႄႈ တၢင်းၵိၼ်တၢင်းယႅမ်ႉ ၸိူဝ်းၼႆႉ ၶၢတ်ႇဝႆႉ။